မႄႈ မႄႈ ၶဝ်လမ်းၵၼ်မႃးတၢင်းပုၼ်ႉယဝ်ႉၼႄႇ။ ဢလူဝ်း ပၢႆႈလႄႈ ပၢႆႈလႄႈ။ ဢလူဝ်း ၸွႆႈဢိတ်းၼိုင်ႈ ၸွႆႈဢိတ်းၼိုင်ႈ မီလမ်းၵဝ်ဢိူဝ်ႈ ၸွႆႈဢိတ်းၼိုင်ႈ ၸွႆႈဢိတ်းၼိုင်ႈ မီလမ်းၵဝ်။ ဢလူဝ်း တူဝ်မၼ်းယႂ်ႇဝႃႈယႂ်ႇဢႃႈ ၵဝ်ၵူပ်ႉ လႅၼ်ႈ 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 လႅၼ်ႈ။ ၵဝ်တေလမ်းၵိၼ်မႆႉလူး ၵမ်းၼႆႉတႄႉ ၵဝ်တေလမ်းၶူပ်းႁၢင်မႆႉ ၵၢပ်ႈႁၢင်မႆႉ ၵၢပ်ႈႁၢင်မႆႉၼႆ ၵဝ်တေၵၢပ်ႈ ၵၢပ်ႈပၼ်ၵဝ် ၵၢပ်ႈလီလီ။ ယုၵ်ႉၵူၼ်ႈၵဝ် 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 ႁၢင်ၵဝ်သူင် ႁၢင်ၵဝ်သူင် လႅၼ်ႈ လႅၼ်ႈ ပၢၼ်ႇလႅၼ်ႈ သၵ်းဢႆႈၼႆ။ ၵဝ်တေလမ်းၵိၼ်မႆႉ မီးလႆႈဝႃႈ မီးလႆႈဝႃႈ ၵဝ်တေလမ်း လမ်း လမ်း လႅၼ်ႈ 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 ဝႅၼ်ႈၶၢမ်ႈမႄႈၼမ်ႉလူင်ၼၼ်ႉၼႆ ၵဝ်ၵေႃႈတေဝႅၼ်ႈၸွမ်းမႆႉၼႆ။ မႆႉ လူဝ်ႇလူဝ်ႇ ၵေႃႈမႆႉတူၵ်းၶွင်တၢႆမၼ်းၼႆယဝ်ႉ ၵေႃႈမႆႉတႅင်ႇ။ ၸွႆႈဢိတ်းၼိုင်ႈၶႃႈ ၸွႆႈဢိတ်းၼိုင်ႈ မီးလမ်းဢိူဝ်ႈ ၸွႆႈဢိတ်းၼိုင်ႈ။ ႁႃႉ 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 တၢႆမႆႉလႄႈ ဢၢႆႈၵႂၢင် ၵေႃႈမႆႉတႄႉ ၵဝ်တေဝႅၼ်ၸွမ်းမႆႉႁႂ်ႈၼႆ။ ၸွႆႈဢိတ်းၼိုင်ႈၶႃႈ ၵဝ်တေဝႅၼ်ၶိုၼ်ႈၸွမ်းမႆႉၼႆ။ သုင်ၼႃႇ သုင်ၼႃႇ တေတူၵ်း တေတူၵ်း တေတူၵ်း။ ၵေႃႈမႆႉတႄႉ မၼ်းတေတူၵ်းလွႆ ၵေႃႈမႆႉတႄႉ မၼ်းတေတူၵ်းဢႃႈ။ ယႃႇ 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 မႆႉ တူၵ်းလူင်းၵႂႃႇယဝ်ႉယဝ်ႉဝႃႈ။ ဢလူဝ်း ၽႅၼ်ႇလိၼ်ပဝ်ႇဝႆႉယဝ်ႉ။ ဢူဝ်း ၵွၼ်ႇပေႃးလပ်းသိင်ႇၽိတ်း ထိုင်တၢႆၵေႃႈလီ ဢၢႆႈမီးၸႂ်ၵူတ်ႉ။ ဢလူဝ်း ႁဝ်းတေႁဵတ်းၸိူင်ႉႁိုဝ်ဝႃႈ ဢၢႆႈမီးမၼ်းလမ်းႁဝ်း ၵူႈဝၼ်းၵူႈဝၼ်းၼႆႉ ႁဝ်းလႆႈလႅၼ်ႈပၢႆႈ ၵူႈဝၼ်းၵူႈဝၼ်းၸိူင်ႉၼႆ တေႁဵတ်းႁိုဝ်ဢေႃႈ။ ၵဝ်ၵေႃႈဝူၼ်ႉလႆႈဢဝ်ဝႃႈ မႂ်းႁူႉဢႃႈ။ ၵဝ်ဝူၼ်ႉလႆႈဢဝ် ပိူၼ်ႈဝႃႈ မိူဝ်ႈလဵဝ်ၼႆႉ မၼ်းထဝ်ႈၼႃႇဝႃႈ မၼ်းၵႂႃႇတၢင်းလႂ်ၵေႃႈယၢပ်ႇဝႃႈ တႃႇတေၺွပ်းၵိၼ်မီၼိုင်ႈတူဝ်ၼႆႉၵေႃႈ မၼ်းပေႃးယၢပ်ႇယဝ်ႉဝႃႈၼႆႁႃႉ။ ပေႃးၼၼ်ၵေႃႈ တေၸိူင်ႉႁိုဝ်လီ ႁဝ်းလူဝ်ႇလႆႈႁႃလွၵ်းလၢႆးၶပ်းၶိုင်မၼ်းဢဝ်ယဝ်ႉဝႃႈ ပေႃးၼၼ်တႄႉ။ ထဝ်ႈမႃးၵူႈမိုဝ်ႉၵူႈဝၼ်းယဝ်ႉႁေ ဢလူဝ်း ၵႂၢင်ၼိူဝ်ႉလူင် ဢၢႆမၼ်းပေႃးႁွမ်ႁိုင်ႁိုင်။ ၶႂ်ႈၵိၼ် ဢလူဝ်း ၵဝ်ၶႂ်ႈၵိၼ် ႁႃႉ။ ၸဝ်ႈမၼ်းႁၼ် ဝၢႆႇၼႃႈပႅတ်ႈ ဢွၼ်လင်မိူဝ်း ပူႇမီ မႃးလႄႈ ၶႂ်ႈၵိၼ်ၼိူဝ်ႉၵေႃႈ ၵဝ်တေလဵင်ႉ။ ဢိူၺ်း မႃးႁွင်ႉၵဝ်ပူႇမီ ၵဝ်ပႆႇထဝ်ႈလူး။ ၶႂ်ႈၵိၼ်ႁႃႉၼိူဝ်ႉၼႆႉ။ ဢေႃႈ မႃးႁွင်ႉၵဝ်ပူႇမီ မႃးထၢင်ႇလဵၵ်ႉၵဝ်ၼႆၵႃႈ။ ထၢင်ႇဝႃႈ ၵဝ်ဢမ်ႇမေႃႁႃၵိၼ်ၵေႃႉလဵဝ်ၼႆၵႃႈ။ ထႃႈမႃးၵဝ်ထဝ်ႈသေတႃႉၵေႃႈ ၵဝ်ဢမ်ႇယွမ်းသုမ်းပိူၼ်ႈလူးၵဝ်ၼႆႉ။ ပိူၼ်ႈတႃႇထၢမ်လဵင်ႉ မႃးႁႃထၢင်ႇလဵၵ်ႉၵဝ်ယူႇ။ ၵဝ်ၼႆႉတိုၵ်ႉမီးဢဵၼ် တိုၵ်ႉမီးဢဵၼ်မီးႁႅင်းယူႇ ႁႃၵိၼ်ၵေႃႉလဵဝ်ၵေႃႈလႆႈ ဢမ်ႇလူဝ်ႇမႃးထၢင်ႇလဵၵ်ႉၵဝ်။ တႄႇၼႆႉၵေႃႈ ဢမ်ႇလူဝ်ႇမႃးႁွင်ႉၵဝ်ပူႇမီလူးၼႃႈ ၵမ်းၸိူၵ်ႈ ဢီႈသင် ၵူၼ်းထၢင်ႇလဵၵ်ႉပိူၼ်ႈၼႆႉ။ ၵဝ်ၵၢၼ်ႉႁွင်ႉမၼ်းၵိၼ်လီလီၼႆ သမ်ႉမႃးဝႃႈၼႆၵွၼ်ႇ။ တႃႇလီၸႂ်လမ်။ ႁိူၺ်း ၵိၼ်ၵေႃႉလဵဝ်ၵေႃႈလႆႈ ၵဝ်ဢႃႈ ၶူပ်းၵိၼ် ၶူပ်းၵိၼ်ၼႆၼႆ မႆႈ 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 ၼမ်ပႅတ်ႈ သေသႂ်ႇထႅင်ႈ မႆႈ ၶဝ်ႈၵႂႃႇ မႆႈ မႆႈ ၵၢပ်ႈသၢႆႉၵၢပ်ႈၶႂႃ ႁူဝ်ၸွမ်လူင်းၵႂၢင်ႁႂ်ႈၼႆ ၵိၼ်ႁႂ်ႈၼႆ ၵႃႈၵမ်းမႆႈတႄႉ မႆႈ ဢလူဝ်း ဢူၺ်း လွမ်တူၺ်းမၼ်း ဢလူဝ်း ဢူၺ်းၼေႃႈ မၼ်းတေၵိၼ်မူတ်းယဝ်ႉ မၼ်းၵိၼ်မူတ်းဢႃႈ။ ဢလူဝ်း ဢဝ်သလီတွင်ႉၵူင် ဢၼ်ဝၢင်းၸွင်ႇၵဝ်ၼႆႉ ယဝ်ႉဝႃႈ လႅမ်ႉၸုပ်ႉလႅမ်ႉပၢၵ်ႇၶွႆပိူၼ်ႈၵႄႈၼႆႉ မႆႈမူတ်းယဝ်ႉ ၵဝ်တႄႉ ငမ်းႁၢႆပႅတ်ႈၵႂႃႇယဝ်ႉၵဝ်။ ဢလူဝ်း သမ်ႉပေႃးဢမ်ႇဝႆႉလိူဝ် ႁႂ်ႈဢိတ်းႁႂ်ႈဢွတ်း ႁႂ်ႈပွတ်းႁႂ်ႈပိတ်းလႃႇဝႃႈ။ ၵဝ်တေၵႂႃႇတူၺ်းၵွၼ်ႇလူးၵမ်းမႆႈ။ ဢလူဝ်း ယူႇမၼ်းပႆႇၵႂႃႇယူႇဝႃႈ လႅၼ်ႈပႅပ်ႉၵွၼ်ႇၵမ်းမႆႈ ယူႇပႆႇၵႂႃႇ လွမ်တူၺ်းမၼ်းႁႂ်ႈၼႆ။ ဢေႃႈ မၼ်းၵႂႃႇယဝ်ႉၵမ်းမႆႈတႄႉ။ ဢဝ်မႃးႁႂ်ႈလူပ်ႉႁူဝ်ႁွမ်ႁိုဝ် ၵွင်ၵူၼ်ႇဢဝ်လႃႈ။ ဢလူဝ်း ၶူပ်းၵိၼ် ၶူပ်းၵိၼ်ႁႂ်ႈၼႆ။ ဢလူဝ်း ၶဵဝ်ႈၵဝ်ႁူင်ႈမူတ်းယဝ်ႉ။ ဢလူဝ်း ထဝ်ႈမႃးၵေႃႈ ယင်းၵေႃႈဢမ်ႇၶၢမ်ႇဢေႈ။ ဢၢႆႈမီးထဝ်ႈၵေႃႈ မႆႈတႄႉ မၼ်းမီးႁႅင်းႁႃလမ်းၵိၼ်ယိူဝ်ႇၵိၼ်သၼ်ႇၼႃႇ ၵေႃႈမႆႈၵႂႃႇႁႃယွၵ်ႇၼႃႇၼေႃႈ။ ၵႂႃႇ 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 ႁႃယွၵ်ႇ။ ပူႇမီးထဝ်ႈ ပူႇမီးဢႃႈ ၽႂ်မႃးႁွင်ႉၵဝ်ပူႇမီးၼႆဝႃႈ ၽႂ်မႃးႁွင်ႉၵဝ်ပူႇမီးၼႆဝႃႈ။ ၶိူဝ်မႃးႁၼ်ၵဝ် ၶိူဝ်မႃးႁၼ်ၵဝ် ၵဵပ်းလုပ်ႇ ၵဵပ်းလုပ်ႇ ၽဵဝ်ႈ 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 ႁိူဝ်ႉ ၵမ်းမႆႈတႄႉ မီးဢႃႈ ပူႇမီးထဝ်ႈ ဢလူဝ်း ၵမ်းမႆႈတႄႉ ဢမ်ႇၸၢင်ႈၵႂႃႇႁႃၺွပ်းၵိၼ်ပိူၼ်ႈဢႃႈ ထဝ်ႈမႃးၵူႈမိုဝ်ႉၵူႈဝၼ်း။ မၼ်းဢၢႆပိူၼ်ႈဝႃႈ ထဝ်ႈတူဝ်လႃႇၼၢင်း ပေႃးလႅင်ႁိူဝ်ႉ တူဝ်လဵၵ်ႉၵႂႃႇၵမ်းလဵဝ် မႃးႁွင်ႉၵဝ်ထဝ်ႈၵဝ်ၸႂ်လႃႈ မႃး ပႆ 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 ႁႃလႅၼ်ႈ လႅၼ်ႈ လႅၼ်ႈ လႅၼ်ႈ။ ၵဝ်တေလမ်းၵိၼ်ၶိူဝ်းလူး ၶိူဝ်းဝႃႈ ၶိူဝ်းၵဝ်ထဝ်ႈၼႆႉ ၵဝ်တေၵိၼ်ၶီႈပၢင်ႇၶူၼ်မၼ်းၵွၼ်ႇ ၵမ်းမႆႈတႄႉ။ ၵဝ်တေလမ်းၵိၼ် လမ်းၵိၼ် ပၼ်ၵဝ်ၵိၼ်လီလီလႃႈ ၶိူဝ်းတၢႆၶိူဝ်းလႄႈ ၵမ်းမႆႈ ယၢမ်ႈယၢမ်ႈဝၢင်းၵဝ်လႄႈ။ ၼွႆႉ တူၼ်ႈမႆႉမီးပုၼ်ႉၼႆႉ တူၼ်ႈမႆႉမီးပုၼ်ႉၼႆႉ ၵႂႃႇ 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 ႁႂ်ႈၶျေႃးမၼ်းၵွၼ်ႇ လေႃႇတူၼ်ႈမႆႉတၢႆပႅတ်ႈၼႆႉၼေႃႈ။ ပၢႆႈႁႃႉ မႆႈ တၢႆယဝ်ႉဝႃႈ ၵမ်းမႆႈတႄႉ။ ၸႂ်ႈဝႃႈ ပူႇမီးထဝ်ႈတၢင်းၵေႃႈ ဢမ်ႇႁၼ်လီတူၼ်ႈမႆႉ တႄႉဝႃႈပဵၼ်သၢဝ်ယဝ်ႉ ဢႅၼ်ႇၵွတ်ႇတူၼ်ႈမႆႉ ၵႂႃႇႁႃႉ။ ႁူၵေႃႈပေႃးၸဵပ်း ႁူၵေႃႈပေႃးၵႅၼ်ႇ ထဝ်ႈမႃးတေလႆႈၵိၼ်သမ်ႉၺႃးတေႃႇလွၵ်ႇ ၵၼ်ဝႃႈၼႆယဝ်ႉယဝ်ႉၼႆ လူၺ်ႈ ထဝ်ႈမႃးၵေႃႈတုၵ်ႉၶ ႁႃလဵင်ႉတွင်ႉၵေႃႈ ပႆႇမႃးယၢပ်ႇယၢပ်ႇၸဵၼ်ယဵၼ် ဢူဝ်း။ ၵိၼ်ပႃၶႃႈ ၺွပ်း ၺွပ်း ၺွပ်းၽိုဝ်ႈၵေႃႈဢမ်ႇလႆႈၵေႃႈ ၸွမ်လူင်းၵႂႃႇသွင်ၶွၼ်ၼႆႉလႄႈ ဢလူဝ်း ၽူၼ်ၵေႃႈတူၵ်း ၵတ်းၵေႃႈၵတ်း ဢူၺ်း ၽူၼ်ၵေႃႈတူၵ်း ၵတ်းၵေႃႈၵတ်း ၵဝ်ဝူၼ်ႉလႆႈဝႃႈ ၵမ်းၼႆႉတႄႉ ဢိူၺ်း ပေႃးယဵၼ်သီသီဝႃႈ ၵႂႃႇတၢင်းလႂ်မူတ်းလႃႇၼႆဝႃႈ ႁႄႇလူဝ်ႇ ဢူၺ်း တႄႉၵေႃႈ ၵႂႃႇၵႂၢင်ႈလႂ်ၵေႃႈဢမ်ႇႁူႉ ပေႃးယဵၼ်သီသီ ၵႂၢင်ႈလႂ်မူတ်း ႁႃး ၽႂ်ယူႇၼႂ်းထမ်ႈၼၼ်ႉ ၽႂ်ယူႇၼႂ်းထမ်ႈၼၼ်ႉ မီးၽႂ်ယူႇ ႁႃး ပူႇမီးလႃႇၼၼ်ႉ ပူႇမီးယင်းၵေႃႈယူႇၼႂ်းထမ်ႈလႃႇ။ ၵဝ်ဢမ်ႇပေႃးယူႇလီ ၵဝ်တေတၢႆယဝ်ႉ ၽီငရၢႆးတေဢဝ်ၵဝ်ဢႃႈ။ ႁႃး ယႃႇပေဝႃႈၼၼ်လူး။ ၽီငရၢႆးတေပၼ်တၢမ်ႇၵဝ်ဢႃႈ။ ဢလူဝ်း ႁူဝ်ၵဝ်ၵေႃႈၶႆႈ ၶေႃးၵဝ်ၵေႃႈၵႅၼ်ႇ ဢလူဝ်း ၵဝ်တေတၢႆယဝ်ႉဝႃႈ ၵဝ်တေတၢႆယဝ်ႉ ဢလူဝ်း ၵဝ်တေတၢႆယဝ်ႉ ၶၢၼ်ၸႂ်ၼႃႇဝႃႈ။ ဢလူဝ်း ယႃႇပေဝႃႈၼၼ်လူး ပူႇမီး။ ၸူဝ်ႈၵဝ်ပႆႇတၢႆၼႆႉ ၵဝ်ၶႂ်ႈလၢတ်ႈမႂ်းမဵဝ်းၼိုင်ႈ မႂ်းၶဝ်ႈမႃးၸမ်ၸမ်ၵဝ်ဢိတ်းၼိုင်ႈလူး ၵဝ်ၶႂ်ႈသင်ႇလၢတ်ႈမႂ်း။ ဢေႃႈ လႆႈဢေႃႈ ပူႇမီး ပေႃးၸိူင်ႉၼၼ်ၵေႃႈ ၵဝ်တေၶဝ်ႈၵႂႃႇၸူးပူႇမီးၵႃႈ။ ပူႇမီးလူဝ်ႇလၢတ်ႈဢီႈသင်ၵေႃႈ။ ဢႃးလူဝ်း တႆးၵေႃႉၵဝ်ၵေႃႈ ၵႂၢင်ႈလႂ်မူတ်းၵေႃႈဢမ်ႇႁူႉ။ ဢိူဝ်ႈ တႆးၵေႃႉၵဝ်မီးလႂ်။ ၵွမ်ႉတူၺ်းသဵင်ၵေႃႈ ပေႃးယဵၼ်သီသီ ဢမ်ႇႁၼ်ၽႂ်ၵေႃႉလႃႇၼႄႇ ၵႂၢင်ႈလႂ်မူတ်း။ လုၵ်ႈၵဝ်ႁၢႆ လုၵ်ႈၵဝ်ႁၢႆႁႃႉ လုၵ်ႈမႄႈႁၢႆၼႄႇႁႃႉ။ လုၵ်ႈၵဝ်ႁၢႆၵႂႃႇသွင်သၢမ်ဝၼ်းယဝ်ႉဝႃႈၼႆ။ ဢလူဝ်း တႆးၵေႃႉၵဝ်ၵေႃႈႁၢႆဢိူဝ်ႈၼႃႇ။ လုၵ်ႈၵဝ်တႄႉႁၢႆၵႂႃႇသွင်သၢမ်ဝၼ်းယဝ်ႉ ပိူၼ်ႈႁၢႆၼမ်ဝၼ်းၼမ်ဝၼ်းၼႆႉ ႁႃလၢႆဝၼ်းၵေႃႈဢမ်ႇႁၼ်ၼႆ ႁၢႆၵႂႃႇႁိုင်ဝႃႈႁိုင်ဢႃႈ ႁွင်ႉႁႃတၢင်းလႂ်ၵေႃႈ ပေႃးဢမ်ႇႁၼ်သေပွၵ်ႈ။ ဢမ်ႇမႃးလၢႆဝၼ်းယဝ်ႉ ႁႃၵႂႃႇၶီႈမၼ်းယူႇဝႃႈ တႆးၵေႃႉၵဝ်ၵေႃႈႁၢႆၼႆပဵၼ်ၼၼ်။ ၵဝ်တေၵႂႃႇႁႃၵႂႃႇၼႃႈ မႂ်းၵႂႃႇႁႃလုၵ်ႈ မႂ်းၵႂႃႇႁႃတႆးၵေႃႉၵႂႃႇယဝ်ႉ။ ပေႃးႁၼ်လုၵ်ႈၵေႃႈ ၵႂႃႇလၢတ်ႈၽွင်ႈၼႃႈ။ တႆးၵေႃႉ တႆးၵေႃႉဢိူၺ်း တႆးၵေႃႉၵဝ်မီးလႂ်ဝႃႈ။ မႃထႅင်ႈယဝ်ႉၵေႃႈ မႆႈတႄႉ မႃထႅင်ႈယဝ်ႉ သဵင်မႃႁွင်ႉငႅၵ်ႉငႅၵ်ႉၼႆႉ။ တႆးၵေႃႉ တႆးၵေႃႉၵဝ်မီးလႂ် ႁႃႉ မီးလႂ်ဝႃႈ တႆးၵေႃႉၵဝ်ၼႆႉ။ ႁႃႉ သဵင်ဢီႈသင်ဝႃႈ မွၵ်ႈၵႅၵ်ႉၵႅၵ်ႉၼႂ်းႁူးၼၼ်ႉဝႃႈ ၼႂ်းထမ်ႈဝႃႈ ၵႂႃႇတူၺ်းၵွၼ်ႇဝႄႈ။ ဢလူဝ်း ပူႇမီးယင်းမၼ်းၼွၼ်းၼႂ်းထမ်ႈၼၼ်ႉလႃႈ။ ယင်းလႃႈၼၼ်ႉ။ ၵဝ်ဢမ်ႇပေႃးယူႇလီ ၵဝ်ပဵၼ်တၢင်းပဵၼ် ၵဝ်တေတၢႆ ယႃႇဝႃႈ ၽီငရၢႆးတေဢဝ်ၵဝ်ဝႃႈ ၵဝ်ၵိၼ်ၼိူဝ်ႉၵူႈဝၼ်းၵူႈဝၼ်း ဢလူဝ်း ၵဝ်ၵေႃႈၵႅၼ်ႇ ၶေႃးၵဝ်ၵေႃႈၵပ်ႉ ဢလူဝ်း မႃးႁူဝ်ၸႂ်ၵဝ်ပေႃးၵႅၼ်ႇၸတ်းၸတ်း ဝၼ်းၼႆႉၵဝ်တေတၢႆယဝ်ႉ ၵဝ်တေတၢႆယဝ်ႉ ၶၢၼ်ၸႂ်ၼႃႇယဝ်ႉ ဢလူဝ်း။ ဢလူဝ်း ယႃႇပေဝႃႈၼၼ်လူး ပူႇမီးၵေႃႈ ယႃႇပေပုင်ႇတၢႆပႅတ်ႈၵၼ်လူး။ ၸူဝ်ႈၵဝ်ပႆႇတၢႆၼႆႉ ၵဝ်ၶႂ်ႈယွၼ်းလၢတ်ႈၵႂၢမ်းၼိုင်ႈၶေႃႈၼိုင်ႈ ၶဝ်ႈမႃးၸူးၵဝ်ဢိတ်းၼိုင်ႈလူး။ ၵဝ်ၶႂ်ႈသင်ႇမႂ်း။ လႆႈၵႃႈ ပူႇမီးဢိူၺ်း ၵဝ်တေၶဝ်ႈၵႂႃႇၸူးလႆႈ။ ႁႃႉ ၵေႃႈမႆႈတႄႉမႃး ယႃႇၵေႃႈတေၵိၼ်လူး။ ႁႃႉ ဢလူဝ်း ႁွႆးတိၼ်ပေႃးလၢႆးလူင်းၵႂႃႇ တူႈလူး ႁွႆးတိၼ်ၶဝ်ႈၵႂႃႇၼမ်မႃးၼမ်လႃႈ ဢၼ်လဵၵ်ႉဢၼ်ယႂ်ႇ ပႃးႁွႆးတိၼ်တႆးၵေႃႉၵေႃႈယဝ်ႉၼႆ။ ဢလူဝ်း ၸိူင်ႉၼႆယဝ်ႉၵႂႃႇ ဢၼ်ပိူၼ်ႈဝႃႈၼၼ်ႉ မီးတၢင်းၶဝ်ႈ မီးတၢင်းဢွၵ်ႇ ဢၼ်ပိူၼ်ႈဝႃႈၼႆယဝ်ႉၵႃႈၼႆ။ ႁႃႉ မၼ်းလႆႈသႄႉႁေး မၼ်းလႆႈသႄႉႁေး ပိူၼ်ႈၼၼ်ႉတႄႉ မၼ်းလႆႈသႄႉဝႃႈၼႆ ထွႆဢႃႈ ၵေႃႈလႆႈထွႆ ထွႆ။ မႂ်းဢမ်ႇၶဝ်ႈမႃးလႃႈ ၵဝ်ၵေႃႈတေတၢႆယူႇယဝ်ႉၼႆ ၵဝ်ၶၢၼ်ၸႂ်ၼႃႇယဝ်ႉ ၶဝ်ႈမႃးၸူးၵဝ်လႆႈ မႂ်းၵႂႃႇယဝ်ႉလႃႈ။ ဢလူဝ်း ၶႃႈတႄႉဢမ်ႇၶဝ်ႈယဝ်ႉ ပူႇမီးဢိူၺ်း ၶႃႈတႄႉဢမ်ႇငိူဝ်ႈလူးၼႃႈ ၶႃႈတႄႉဢမ်ႇငိူဝ်ႈမိူၼ်တႆးၵေႃႉၶဝ်လူးၼႃႈ။ ႁႃႉ မႂ်းၶႂ်ႈဝႃႈႁိုဝ်လႃႈ။ ပိူၼ်ႈဝႃႈမီးတၢင်းၶဝ်ႈ မီးတၢင်းဢွၵ်ႇ ဢၼ်ပိူၼ်ႈဝႃႈၼႆဢႃႈၼၼ်ႉ ပူႇမီးဢိူၺ်း။ ဢႃႈ မႂ်းႁဵတ်းၸိူင်ႉႁိုဝ်ႁူႉဝႃႈ မႂ်းႁဵတ်းၸိူင်ႉႁိုဝ်ႁူႉ။ တူၺ်းတီႈၼႃႈတွၼ်ႈပူႇမီး တီႈတိၼ်ပူႇမီးၼၼ်ႉ တူၺ်းလူး ႁွႆးတိၼ်ပိူၼ်ႈလၢႆလူင်းၵႂႃႇ မီးတၢင်းၶဝ်ႈၵေႃႈ မီးတၢင်းဢွၵ်ႇ တူၺ်းလႄႈ။ ၵေႃႈလိုမ်းပႅတ်ႈ ပႅတ်ႈႁွႆးမၼ်း ၵေႃႈလိုမ်းမွတ်ႇပႅတ်ႈႁွႆးမၼ်းၼႆ မွတ်ႇပႅတ်ႈၵွၼ်ႇ။ ႁႃႉ ၵမ်းၼႆႉတႄႉ ၵဝ်တေၵႂႃႇလၢတ်ႈပိူၼ်ႈ ပူႇမီးၼႆႉ ၸႂ်ၵူတ်ႉၶျေႃး ပိူၼ်ႈမႃးၵိၼ်ၵူႈဝၼ်းၵူႈဝၼ်းဝႄႈ မႂ်းႁိုင် မႂ်းႁိုင် မႂ်းၵႂႃႇယဝ်ႉ ၵဝ်တႄႉ ၵဝ်တေလၢတ်ႈပိူၼ်ႈၵွၼ်ႇ ၵမ်းၼႆႉဝႄႈ ပူႇမီးၸႂ်ၵူတ်ႉၼႆ။ ၵမ်းၼႆႉ ၵဝ်တေႁိုဝ်လႃႇၼၢင်း ၵဝ်တေဢမ်ႇလႆႈၵိၼ်ၽႂ်ႁေပွၵ်ႈ ၵမ်းၼႆႉတႄႉ ၵဝ်တေဢမ်ႇလႆႈၵိၼ် ၵဝ်တေဢိုပ်းတေႃႇၸူဝ်ႈၵဝ်ၼႆ ၵမ်းၼႆႉတႄႉ ၵဝ်ၶႂ်ႈတၢႆ။ မႂ်ႇသုင်ၶႃႈ သုတ်းယွတ်ႈၵႂႃႇတီႈၼႆႈဢေႃႈ။